မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၼႂ်းမိူင်းတႆး လၢႆတီႈလၢႆဝဵင်း ၼမ်ႉထူမ်ႈၼမ်ႉၼွင်း သူၼ်ႁႆႈၼႃးလႄႈ ႁိူၼ်းယေးၵူၼ်းမိူင်းတင်းၼမ်။ မိူၼ်ၼင်ႇတီႈၼႂ်းၸႄႈဝဵင်းလၢင်းၶိူဝ်းၼႆႉၵေႃႈ ၼမ်ႉတဵင်းၼွင်းလူၼ်ႉၾင်ႇ ၶဝ်ႈထူမ်ႈႁိူၼ်းယေးၵူၼ်းမိူင်းလၢႆဝၢၼ်ႈၼႆၶႃႈ။ ဝၢၼ်ႈတုင်းၵႂၢင်ႈ ၾႆးသိမ်ႇ ၼမ်ႉဢုၼ်ႇၶဝ် ႁူဝ်ၼႃးၶဝ် ဢမ်ႇသၢတ်ႇလႅၼ်ဝဵင်း ၸိူဝ်းၼႆႉ ထူမ်ႈသဵင်ႈ ဢမ်ႇတင်းဝၢၼ်ႈႁၢတ်ႇၼႆႉ တင်းသဵင်ႈဢဝ် တင်းၼမ်ႉဢုၼ်ႇ တင်းႁူဝ်ၼႃး မၼ်းပဵၼ်ႁႅင်းလႄႈ တင်းၼမ်ႉတီႈၸႃႉၵူင်း တင်းဝၢၼ်ႈႁၢတ်ႇၼႆႉၶႃႈ။ မိူဝ်ႈလဵဝ် ၼမ်ႉတႃႉႁႅင်းလီလီ ၼမ်ႉတႃႉၶိုၼ်ႈလီလီ ပႆႇ ယင်းငၢႆႈငၢႆႈ ၵေႃႈ ယင်းၵိုင်ႇလၢႆးၶႃႈ တႃႉထူမ်ႈလႄႈ ၼႂ်းၶွင်ၼၢင်းယူႇႁၢင်ႈၼၼ်ႉၼႃႇ မၼ်းၼမ်ႉၼႆႉ မႃးၸူးပႆတၢင်းၼႂ်းသဵင်ႈဢေႃႈ။ ၸုမ်းၽၢႆႇၵႅတ်ႇၶႄ ၸႄႈဝဵင်းၶဝ် ၵူၼ်းၵႂႃႇဢဝ် တဵမ်ၶမ်းဝႃး တေႃႇၵၼ်ၼႆႉ တႃႉ ဢွၵ်ႇမႃးႁႂ်ႈလီၵၼ်ယူႇလႄႈ တႃႉ တႅမ်ႈၵၼ်ၼၼ်ႉ။ ၼမ်ႉၼွင်းထူမ်ႈပွၵ်ႈၼႆႉ ၵိုင်ႉၵၢင်ႉၼွင်းယိင်ႈၶိုၼ်ႈမႃးၵူၺ်းဢမ်ႇၵႃး ယွၼ်ႉၼမ်ႉလႆၸႅဝ်ႈႁႅင်းလႄႈ ၵူၼ်းဝၢၼ်ႈၵမ်ႈၽွင်ႈ ဢမ်ႇတၼ်းလႆႈဢဝ်ၶူဝ်းၶွင်ႁိူၼ်းယေး။ မိူၼ်တီႈဝၢၼ်ႈၼမ်ႉဢုၼ်ႇၼႆႉ ႁိူၼ်းယေးၵူၼ်းဝၢၼ်ႈ ယင်းလႆလွင်ႈပႃးၵႂႃႇၸွမ်းၼမ်ႉၼႆၶႃႈ။ ၼမ်ႉၵေႃႈ မၼ်းယင်း မၼ်းလႆမႃး မၼ်းၸႂ်ႈၼမ်ႉယိင်ႈလၢႆလၢႆ မၼ်းလႆမႃး တင်းၼမ်ႉတဵင်း တင်းၼမ်ႉလွႆ မုင်ႈႁႃယၢၵ်ႈၵၼ်ၼႆႉ ၼမ်ႉၼႆႉမၼ်းႁႅင်းပူၼ်ႉပႆၼၼ်ႉၼႆႉ။ ၵေႃႈတီႈၼၼ်ႈၼႆႉ ပိူၼ်ႈႁပ်ႉတႄႉပဵၼ်တီႈၶူဝ် တီႈဝၢၼ်ႈႁူၺ်ႈႁိူဝ်း တႄႉၵေႃႈမႆႈၶူဝ်ၶမ်းတႄႉ ၵေႃႈတီႈယၢၼ်တႄႉ ပေႃးႁိူၼ်း ဢၼ်ၼႆႉတီႈယၢၼ်ၼၼ်ႉတႄႉ ပေႃးႁိူၼ်းသွင်တၼ်းၼႆႉ ထူမ်ႈမႃးတၢင်းၼိူဝ်ဝႃႈ။ မၼ်းထူမ်ႈႁွတ်ႈပၢႆႁူဝ် ၸိူင်ႉၼႆဝႃႈ။ တၢင်းၼႃးၸိူင်ႉၼႆၼႃႇ တၼ်းထိူၼ်း တီႈၶိုၼ်ႈႁွတ်ႈၼိူဝ် ဢဝ်တီႈၼႃးၵူင်းၼႆႉလႄႈ ၶူဝ်းၵိၼ်ၶူဝ်းယမ်ႉ ၸိူင်ႉၼႆ တေလႆႈသဵင်ႈ တႄႉမၼ်းၶိုၼ်ႈၵၢင်မႃး ၵၢင်ၶိုၼ်ႈပႅတ်ႈၵမ်းလဵဝ်ၼၼ်ႉ။ ပေႃးမွၵ်ႈၶၢဝ်းတၢင်း 2 ဝူင်ႈၼႆႉ တေမႆႈၸႂ်ႁဵတ်းၼႆ ဢမ်ႇလႆႈယွမ်း တေယူႇမွၵ်ႈ 2 ဝူင်ႈၼႆႉ ၼႆႉတင်းႁိုင် တေလႆႈယူႇၵူၺ်း ၶၢဝ်းတၢင်းႁိုင်ၼႆႉၼႃႇ လွင်ႈၼႆႉတႄႉၼႃႇ။ ဢၼ်ၼမ်ႉတဵင်းၼွင်းႁႅင်း ထူမ်ႈႁိူၼ်းယေးၵူၼ်းမိူင်းႁၢဝ်ႈႁႅင်းၸိူဝ်းၼႆႉၼႆႉ ပူၼ်ႉမႃးမိူဝ်ႈပီ 2004 ၼၼ်ႉၵေႃႈ ယၢမ်ႈပဵၼ်ယဝ်ႉပွၵ်ႈၼိုင်ႈ။ ၽွင်းၶၢဝ်းၾူၼ်ပီၼႆႉ ၼမ်ႉၼွင်းထူမ်ႈႁိူၼ်းယေးလႄႈ သူၼ်ႁႆႈၼႃးၵူၼ်းမိူင်း လၢႆတီႈလၢႆဝဵင်း မိူၼ်ၼင်ႇတီႈဝဵင်းလၢင်းၶိူဝ်း၊ ဝဵင်းမိူင်းၼၢႆး၊ ဝဵင်းၵုၼ်ႁဵင်၊ ဝဵင်းၼမ်ႉၸၢင်၊ ဝဵင်းတူၼ်ႈတီး၊ ဝဵင်းဢွင်ႇပၢၼ်းလႄႈ ဝဵင်းတႃႈၶီႈလဵၵ်း ၸိူဝ်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူဝ်သႂ်ႁိူင်းၶႃႈဢေႃႈ။ မႂ်ႇသုင်ၶႃႈ။